မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈ ယူႇထုပ်ႉ ၽွတ်ႉၶၢတ်ႉ သီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပၢင်တိုၵ်းတီႈမိူင်းပၢႆး ၾၢႆႇသိုၵ်းမၢၼ်ႈတၢႆ 10 ၵေႃႉ သုမ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယမ်းတင်းၼမ် ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၸုမ်းႁူမ်ႈပွင်လႄႈ ၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းတီႈမိူင်းပၢႆး ၾၢႆႇသိုၵ်းမၢၼ်ႈတၢႆ 10 ၵေႃႉ သုမ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယမ်းတင်းၼမ် ဝႃႈၼႆ။ PDF ပိုၼ်ၽၢဝ်ႇဢွၵ်ႇဝႆႉဝႃႈ ဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇ ပီ 2022 ၶၢဝ်းယၢမ်းၵၢင်ၼႂ် မိူဝ်ႈဝႃးၼႆႉ ၸုမ်းႁူမ်ႈပွင်လႄႈ ၶွင်ႇသီႇသိုၵ်းမၢၼ်ႈ ပဵၼ်ပၢင်တိုၵ်းတီႈမိူင်းပၢႆး လႅၼ်လိၼ်ၸၢတ်ႈတႆး ယၢင်းလႅင် ၾၢႆႇသိုၵ်းမၢၼ်ႈတၢႆ 10 ၵေႃႉ သုမ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယမ်းတင်းၼမ်တင်းလၢႆ ဝႃႈၼႆ။ ယၢမ်းၵၢင်ၼႂ် မိူဝ်ႈဝႃးၼႆႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁႅင်းသိုၵ်း မွၵ်ႈ 100 ပၢႆ ထူဝ်းသၢႆသိုၵ်း လုၵ်ႉတၢင်း ဝၢၼ်ႈဝႃႇလီႇ သူးပရၢႆႇ မိူဝ်းထိုင်မိူင်းပၢႆးလႄႈ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းဢူၺ်းလီႁူမ်ႈပွင် PDF မိူင်းပၢႆး၊ PDF ၽၢႆၶုၼ်၊ KNDF၊ KA၊ URF၊ PDF ၼေႇပျီႇတေႃႇ၊ KG ၸႅတ်ႉ ၸိူဝ်းၼႆႉ လႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၼႂ်းပၢင်တိုၵ်းၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈ လူႉတၢႆမၢတ်ႇၸဵပ်း ဢမ်ႇယွမ်း 12 ၵေႃႉယဝ်ႉ။ ၽၢႆႇၸုမ်းဢူၺ်းလီႁူမ်ႈပွင် လႆႈမီးလွင်ႈမၢတ်ႇၸဵပ်း သၢမ်ၵေႃႉ ဝႃႈၼႆ။ ၸုမ်းဢူၺ်းလီႁူမ်ႈပွင်ၶဝ် သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယမ်း ၶွင်ၶွင်ႇသီႇသိုၵ်းမၢၼ်ႈတင်းၼမ် မိူၼ်ၼင်ႇ ၵွင်ႈ MA1 သွင်လဝ်း၊ ၵွင်ႈ MA2 သၢမ်လဝ်း၊ ၵွင်ႈ MA3 သီႇလဝ်း၊ ၶိူင်ႈယိုဝ်းမၢၵ်ႇၾႆးပႃ ၼိုင်ႈလဝ်း၊ မႅၵ်ႉၵွင်ႈ 23 မႅၵ်ႉ၊ မၢၵ်ႇ 79 12 လုၵ်ႈ၊ မၢၵ်ႇပွမ်း ႁႃႈလုၵ်ႈ၊ မၢၵ်ႇမႅင်းယဵပ်ႇ သွင်လုၵ်ႈ၊ မၢၵ်ႇလူင် 60 mm 33 လုၵ်ႈ၊ မၢၵ်ႇ RPG 10 လုၵ်ႈ၊ မၢၵ်ႇၾႆးပႃ 326 လုၵ်ႈ၊ ၽူင်းထႅပ်ႉလႅတ်ႉ ၼိုင်ႈလုၵ်ႈ၊ ငိုၼ်းမၢၼ်ႈ 670,000 ပျႃး ပဵၼ်ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။